ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇဢွၼ်ႇလၢႆး လႄႈ မႅပ်ႉရေႇတီႇဢူဝ်ႇ FM 99 မႅၵ်ႉၵႃႇႁိူတ်ႉ ႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မႃးႁူပ်ႉမႃးထူပ်းၵၼ်တင်းၶႃႈႁဝ်း ၵွင်တိပ်ႉၵႅဝ်ႈ ၼႂ်းလၢႆးၵၢၼ်ႁႅင်းၸႂ်ယိင်း။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၶေႃႈမုၼ်း လွင်ႈပၢႆးယူႇလီ လၢႆးလုမ်းလႃးႁႅင်းၵမ်ႉထၢၼ်ႈတူဝ် ႁႂ်ႈၵႅၼ်ႇၶႅင် တႃႇႁႄႉၵင်ႈတၢင်းပဵၼ်။ ၼႂ်းဝူင်ႈဝၢင်းၼႆႉ ႁဝ်းၶႃႈလႆႈတိတ်းတၢမ်းၶၢဝ်ႇငၢဝ်း ၵဵဝ်ႇလူၺ်ႈယႃႈယႃ တႃႇယူတ်းယႃတၢင်းပဵၼ် ဝၢႆးရၢတ်ႉၶူဝ်ႇရူဝ်ႇၼႃႇ သၢႆၽၼ်းမႂ်ႇ ဢၼ်ၽႄႈဝႆႉတင်းလုမ်ႈၾႃႉ။ လႅင်ႇၶၢဝ်ႇလၢႆလၢႆတီႈ လႆႈပိုၼ်ၽၢဝ်ႇဝႆႉဝႃႈ မေႃယႃၽၢႆႇပၢႆးယူႇလီၶဝ် လႆႈၶူၼ်ႉၶႂႃႉယႃႈယႃ တႃႇယူတ်းယႃတၢင်းပဵၼ်ဝၢႆးရၢတ်ႉလႆႈယဝ်ႉ။ ၵူၺ်းၵႃႈ ယင်းပႆႇမီးၶေႃႈပိုၼ်ၽၢဝ်ႇပဵၼ်တၢင်းၵၢၼ် ၸူဝ်ႈပႆႇမီးယႃႈယႃ တႃႇႁႄႉၵင်ႈလႄႈ တႃႇယူတ်းယႃဝၢႆးရၢတ်ႉလႆႈၵမ်းသိုဝ်ႈၼႆႉ မေႃယႃၽၢႆႇပၢႆးယူႇလီ ၼႄႉၼမ်းႁႂ်ႈလုမ်းလႃးတူဝ် ႁႂ်ႈၵႅၼ်ႇၶႅင်ယူႇတႃႇသေႇ။ ပေႃးႁႅင်းၵမ်ႉထၢၼ်ႈတူဝ်ၵႅၼ်ႇၶႅင်ၼႆ တေဢမ်ႇၸပ်းတၢင်းပဵၼ်လႆႈငၢႆႈၼႆၶႃႈဢေႃႈ။ ႁႅင်းၵမ်ႉထၢၼ်ႈတူဝ်ၵူၼ်းႁဝ်းၶႃႈၼႆႉ မီးၼႃႈတီႈတႃႇၸွႆႈႁႄႉၵင်ႈပၼ် ၸိူဝ်ႉဝၢႆးရၢတ်ႉလႄႈ ၸိူဝ်ႉမႅင်းပႅၵ်ႉထီးရီးယႃး ၵူႈၸိူဝ်ႉၸိူဝ်ႉ ဢၼ်ၸၢင်ႈၶဝ်ႈမႃးၼႂ်းတူဝ်ၶိင်းၵူၼ်းႁဝ်းၶႃႈသေ ႁဵတ်းႁႂ်ႈပဵၼ်တၢင်းပဵၼ်။ ၽၢင်ႁၢင်ႈၵူၼ်းၵေႃႉဢၼ်ႁႅင်းၵမ်ႉထၢၼ်ႈတူဝ်ဢမ်ႇၵႅၼ်ႇၶႅင်။ ၼိုင်ႈ ၵႆႉၵႆႉပဵၼ်ဝတ်းပဵၼ်ဢၼ်လႄႈ မီးၼမ်ႉမုၵ်ႈယူႇသေႇသေႇ။ သွင် ၵႆႉၵႆႉၽၢႆႇလႅဝ် ဢမ်ႇၼၼ် ၽၢႆႇယၢပ်ႇ ယွၼ်ႉလမ်းသႆႈႁဵတ်းၵၢၼ်ၽိတ်းပိူင်ႈ။ သၢမ် ႁွႆးၸဵပ်းႁွႆးဝၢတ်ႇ ႁၢႆယၢပ်ႇ။ သီႇ ႁိူဝ်ႉမွႆႈငၢႆႈ ဢမ်ႇမီးႁႅင်း။ ႁႃႈ ဝူၼ်ႉၼမ် ၸႂ်သုၵ်ႉသၵ်ႉ ၶီငဝ်လႄႈ သဝ်ႈမွင်။ ႁူၵ်း ၼႂ်း 1 ပီ တိတ်းၸပ်းတၢင်းပဵၼ်လၢႆလၢႆပွၵ်ႈ မိူၼ်ၼင်ႇ တၢင်းပဵၼ်ၶူႈလင် သၢႆးၼတ်ႉသ် တၢင်းပဵၼ်ပွတ်ႇၵႂ်ႈလႄႈ တၢင်းပဵၼ်ႁူၸဵပ်း ၸိူဝ်းၼႆႉ။ လၢႆးလုမ်းလႃးတူဝ်ၵဝ်ႇ ၼင်ႇႁိုဝ်တေမီးႁႅင်းၵမ်ႉထၢၼ်ႈတူဝ်ၵႅၼ်ႇၶႅင်။ ၼိုင်ႈ ၼွၼ်းပၼ်ႁႂ်ႈဢိမ်ႇဢိမ်ႇ ၼွၼ်းပၼ် 6 ထိုင် 8 ၸူဝ်ႈမူင်း တေႃႇ 1 ဝၼ်း။ သင်ၼွၼ်းဢမ်ႇဢိမ်ႇၼႆ ၶူင်းသၢင်ႈၼႂ်းတူဝ်ၶိင်းၵူၼ်းႁဝ်းၶႃႈ တေသၢင်ႈထၢတ်ႈသၢႆႇထူဝ်ႇၶၢႆး လူတ်းယွမ်းလႆႈ။ ထၢတ်ႈသၢႆႇထူဝ်ႇၶၢႆးၼႆႉ ပဵၼ်ထၢတ်ႈပရူဝ်ႇတိၼ်းမဵဝ်းၼိုင်ႈ ဢၼ်ၸွႆႈႁႄႉၵင်ႈပၼ် ဢမ်ႇႁႂ်ႈၸိူဝ်ႉဝၢႆးရၢတ်ႉလႄႈ ၸိူဝ်ႉပႅၵ်ႉထီးရီးယႃး ၶဝ်ႈၼႂ်းတူဝ်ၶိင်းၵူၼ်းႁဝ်းၶႃႈလႆႈငၢႆႈလႄႈ ၸွႆႈသၢင်ႈပၼ်ႁႅင်းၵမ်ႉထၢၼ်ႈတူဝ်ႁႂ်ႈၵႅၼ်ႇၶႅင်ပႃး။ သွင် ၵိၼ်ပၼ်ၼမ်ႉ ပႅတ်ႇၵွၵ်း တေႃႇ 1 ဝၼ်း ၼင်ႇႁိုဝ်ၼိူဝ်ႉယိူဝ်ႇတီႈလွတ်ႇလူမ်းထူၺ်ႈၸႂ်ၵူၼ်းႁဝ်းၶႃႈ တေၸိုမ်ႉယမ်းဝႆႉယူႇတႃႇသေႇ။ ပေႃးၸိုမ်ႉယမ်းဝႆႉယူႇတႃႇသေႇၼႆ တေၸၢင်ႈထိင်းသိမ်းလႆႈ ၸိူဝ်ႉဝၢႆးရၢတ်ႉလႄႈ ၸိူဝ်ႉပႅၵ်ႉထီးရီးယႃး ဝႆႉတီႈၼိူဝ်ႉယိူဝ်ႇလွတ်ႇလူမ်းထူၺ်ႈၸႂ်ၵူၼ်းႁဝ်းၶႃႈသေ ဢမ်ႇလူင်းၵႂႃႇၼႂ်းတူဝ်ၶိင်းၵူၼ်းႁဝ်းၶႃႈလႆႈၵမ်းသိုဝ်ႈလႄႈ ဢမ်ႇတိတ်းၸပ်းတၢင်းပဵၼ်လႆႈငၢႆႈ။ သၢမ် လဵၼ်ႈဢဵၼ်ႁႅင်း 30 ၼႃးထီး တေႃႇ 1 ဝၼ်း ဢမ်ႇၼၼ် ပႆလဵၼ်ႈ 10,000 ယၢင်ႈ တေႃႇ 1 ဝၼ်း တႃႇႁႂ်ႈလိူတ်ႈလႆဝဵၼ်းလႆႈလီလႄႈ တႃႇႁဵတ်းႁႂ်ႈမဵတ်ႉလိူတ်ႈၶၢဝ် တီႈၼိူဝ်ႉယိူဝ်ႇၵူၼ်းႁဝ်းၶႃႈ ႁဵတ်းၵၢၼ်လႆႈလီသေ ၸွႆႈႁႄႉၵင်ႈပၼ်တၢင်းပဵၼ်လႆႈ။ ဢိၵ်ႇတင်း ၵၢၼ်လဵၼ်ႈႁႅင်းၼႆႉ ႁဵတ်းႁႂ်ႈလွင်ႈသုၵ်ႉသၵ်ႉၸႂ် လူတ်းယွမ်းလႆႈပႃး။ သီႇ လူတ်းၼမ်ႉၼၵ်း ယႃႇႁႂ်ႈတူဝ်ၵဝ်ႇပီးပူၼ်ႉ။ ႁႃႈ လူတ်းယွမ်းလွင်ႈၵၢၼ်မိုၼ်းမဝ်းလႄႈ ၵၢၼ်သုတ်ႇလႅၼ်းယႃႈ။ ၵိၼ်လဝ်ႈၵိၼ်ဝီးယႃး ယႃႇႁႂ်ႈပူၼ်ႉ သွင်ၵွၵ်း တေႃႇ 1 ဝၼ်း။ ၵမ်ႈၽွင်ႈ ဝူၼ်ႉဝႃႈ ၸိူဝ်ႉဝၢႆးရၢတ်ႉ ၵူဝ်ဢၼ်မႆႈၼႆသေ ၵိၼ်ပၼ်လဝ်ႈဝီးယႃးၼမ်သေၵဝ်ႇ။ ၵၢၼ်ၵိၼ်လဝ်ႈၵိၼ်ဝီးယႃးၼမ်ၼၼ်ႉ တေၵႂႃႇတိူဝ်ႉၶိူၵ်ႈ ၵၢၼ်ႁဵတ်းၵၢၼ်ၶွင်ႁႅင်းၵမ်ႉထၢၼ်ႈတူဝ်ၵူၼ်းႁဝ်းၶႃႈ လူတ်းယွမ်းလႆႈ။ ႁူၵ်း သမ်းယႃႈယႃ ဢၼ်ႁႄႉၵင်ႈမူင်ႈမႅင်းၼႂ်းတူဝ် ယႃႈယႃဝၵ်းသိၼ်း ဢမ်ႇၼၼ် ႁွင်ႉၵႃႇၵွႆႇသေ 1 ပီ ၼိုင်ႈပွၵ်ႈ။ ၸဵတ်း ၵႆႉၵႆႉလၢင်ႉပၼ်မိုဝ်း ၵွၼ်ႇတေၵိၼ်ၶဝ်ႈလႄႈ ဝၢႆးသေၶဝ်ႈႁွင်ႈၼမ်ႉ ႁွင်ႈၽၢႆႇ တႃႇႁႄႉၵင်ႈၸိူဝ်ႉမႅင်းလႄႈ တႃႇႁႅင်းၵမ်ႉထၢၼ်ႈတူဝ် တေဢမ်ႇလႆႈႁဵတ်းၵၢၼ်ၼမ်ပူၼ်ႉ။ ပႅတ်ႇ လူတ်းယွမ်းလွင်ႈၸႂ်သုၵ်ႉသၵ်ႉလႄႈ ၵၢၼ်ဝူၼ်ႉၼမ်။ သင်မီးၸႂ်သုၵ်ႉသၵ်ႉႁၢဝ်ႈႁႅင်းၼႆ တေႁဵတ်းႁႂ်ႈလွတ်ႇလိူတ်ႈၵူၼ်းႁဝ်းၶႃႈ ႁုပ်ႈၵႅပ်ႈလႄႈ တိပ်ႇတၼ်။ သင်လွတ်ႇလိူတ်ႈတိပ်ႇတၼ်ၼႆ ထၢတ်ႈႁေႃႇမူၼ်းၼႂ်းတူဝ်ၶိင်းၵူၼ်းႁဝ်းၶႃႈ တေႁဵတ်းၵၢၼ်ၼမ်ပူၼ်ႉသေ ႁဵတ်းႁႂ်ႈၵၢၼ်ႁဵတ်းၵၢၼ်ၶွင်ႁႅင်းၵမ်ႉထၢၼ်ႈတူဝ်ၵူၼ်းႁဝ်းၶႃႈ လူတ်းယွမ်း။ ပေႃးယဝ်ႉ တေၸၢင်ႈတိတ်းၸပ်းၸိူဝ်ႉဝၢႆးရၢတ်ႉလႄႈ ၸိူဝ်ႉမႅင်းပႅၵ်ႉထီးရီးယႃးလႆႈငၢႆႈ။ လိူဝ်သေၼႆႉဢမ်ႇၵႃး ၵၢၼ်ဝူၼ်ႉၼမ် တေႁဵတ်းႁႂ်ႈၶူင်းသၢင်ႈၼႂ်းတူဝ်ၶိင်းၵူၼ်းႁဝ်းၶႃႈ ဢမ်ႇလႆႈႁပ်ႉလိူတ်ႈတဵမ်ထူၼ်ႈသေ ပဵၼ်မႃးတၢင်းပဵၼ်လၢႆလၢႆမဵဝ်း မိူၼ်ၼင်ႇ တၢင်းပဵၼ်ႁူဝ်ၸႂ်၊ တၢင်းပဵၼ်လိူတ်ႈသုင်၊ တၢင်းပဵၼ်လွတ်ႇလိူတ်ႈတိပ်ႇတၼ်လႄႈ တၢင်းပဵၼ်ၵၢမ်ႇၼိူဝ်ႉၸဵပ်း ၸိူဝ်းၼႆႉ။ ၵိၼ်ပၼ်ၶဝ်ႈၼမ်ႉတၢင်းၵိၼ် ဢၼ်ၸွႆႈႁဵတ်းႁႂ်ႈႁႅင်းၵမ်ႉထၢၼ်ႈတူဝ်ၵႅၼ်ႇၶႅင်။ ၼိုင်ႈ ၵိၼ်ပၼ်ၼမ်ႉၶိင် ထုပ်ႉၶိင်မွၵ်ႈ 1 ၵိပ်ႇသေ ၸႄႈၼႂ်းၼမ်ႉမႆႈ 1 ၵွၵ်း ၵိၼ်ပၼ်ၵွၼ်ႇတေၵိၼ်ၶဝ်ႈၼႂ် ဢမ်ႇၼၼ် ၵွၼ်ႇတေၶဝ်ႈၼွၼ်း။ သွင် ၽွင်မိၼ်ႉလႄႈၼမ်ႉၽိုင်ႈ ဢဝ်ၸေႃႉလဵၵ်ႉလဵၵ်ႉ တၵ်းၽွင်မိၼ်ႉၶိုင်ႈၸေႃႉ ၼမ်ႉၽိုင်ႈ 3 ၸေႃႉ သႂ်ႇၼႂ်းၼမ်ႉဢုၼ်ႇ 1 ၵွၵ်း ၵိၼ်ပၼ်ၵွၼ်ႇတေၵိၼ်ၶဝ်ႈၼႂ် ဢမ်ႇၼၼ် ၵွၼ်ႇတေၶဝ်ႈၼွၼ်း။ သၢမ် မၢၵ်ႇၽႃႈလႄႈၼမ်ႉၽိုင်ႈ ဢဝ်မၢၵ်ႇၽႃႈ 1 ၵိပ်ႇ ၼမ်ႉၽိုင်ႈ 3 ၸေႃႉ သႂ်ႇၼႂ်းၼမ်ႉဢုၼ်ႇ 1 ၵွၵ်း ၵိၼ်ပၼ်ဝၢႆးသေၵိၼ်ၶဝ်ႈၶမ်ႈ ဢမ်ႇၼၼ် ၵွၼ်ႇတေၶဝ်ႈၼွၼ်း။ သီႇ ႁွမ်ၶၢဝ် ဢမ်ႇၼၼ် ႁွင်ႉႁူဝ်မီႇၶၢဝ် ထုပ်ႉႁွမ်ၶၢဝ် 2 ထိုင် 3 ၶိပ်ႇ ၼမ်ႉ 2 ၵွၵ်းသေ တူမ်ႈ။ ပေႃးယဝ်ႉ ၵိၼ်တင်းၼမ်ႉလႄႈ တင်းႁွမ်ၶၢဝ်။ ၵိၼ်ပၼ်ၵွၼ်ႇတေၶဝ်ႈၼွၼ်း။ ႁႃႈ ၵိၼ်ပၼ်မၢၵ်ႇမႆႉမၢၵ်ႇတွၵ်ႇ ဢၼ်မီးထၢတ်ႈဝီႇတမိၼ်ႇသီႇ မိူၼ်ၼင်ႇ သူမ်ႈၶဵဝ်ဝၢၼ်၊ မၢၵ်ႇၸွၵ်း၊ မၢၵ်ႇၽႃႈ၊ မၢၵ်ႇၵီႇဝီႇ၊ မၢၵ်ႇၵဵင်၊ မၢၵ်ႇၵႃႇ၊ မၢၵ်ႇဢူဝ်း၊ မၢၵ်ႇသထရေႃးပႄႇရီႇ။ ၵိၼ်ပၼ်ဝၢႆးသေၵိၼ်ၶဝ်ႈယဝ်ႉ 2 ထိုင် 3 ၸူဝ်ႈမူင်း လိူၵ်ႈၵိၼ်မဵဝ်းလႂ်မဵဝ်းၼိုင်ႈ။ ႁူၵ်း ၵိၼ်ပၼ်ၽၵ်းယိူဝ်ႈၼၢင်းၶဵဝ်၊ ၽၵ်းၶူမ်လႄႈ ၽၵ်းၵၢတ်ႇမွၵ်ႇၶဵဝ် ၶူဝ်ႈၵိၼ် ဢမ်ႇၼၼ် တူမ်ႈၵိၼ်။ မေႃယႃၼႄႉၼမ်းတႄႉၵေႃႈ ပေႃးပဵၼ်လႆႈၼႆ ႁႂ်ႈတူမ်ႈၵိၼ်။ ၸဵတ်း ၼမ်ႉမၼ်းဢၼ်တေႁဵတ်းၵိၼ်ၶဝ်ႈၽၵ်း တႃႇပၢႆးယူႇလီ၊ ၼမ်ႉမၼ်းငႃး၊ ၼမ်ႉမၼ်းထူဝ်ႇလိူင်လႄႈ ၼမ်ႉမၼ်းမၢၵ်ႇဝၼ်းဝၢႆႇ ဢမ်ႇၼၼ် ၵိၼ်ပၼ်ပဵၼ်မဵတ်ႉ ယိင်ႈၶႅၼ်းလီ။ ငႃး၊ ထူဝ်ႇလိူင်လႄႈ မၢၵ်ႇဝၼ်းဝၢႆႇ။ ပႅတ်ႇ ယူဝ်းၵိူတ်ႉ ၼူမ်းသူမ်ႈ ၵိၼ်ပၼ် 1 ဝူင်ႈ 1 ၵွၵ်း ဝၢႆးသေၵိၼ်ၶဝ်ႈယဝ်ႉ 2 ထိုင် 3 ၸူဝ်ႈမူင်း တေၸွႆႈႁႄႉၵင်ႈပၼ် ၸိူဝ်ႉပႅၵ်ႉထီးရီးယႃး ဢၼ်ဢမ်ႇလီ။ ယွၼ်ႉတူဝ်ၶိင်းၵူၼ်းႁဝ်းၶႃႈ မီးၸိူဝ်ႉပႅၵ်ႉထီးရီးယႃး ဢၼ်လီလႄႈ ဢၼ်ဢမ်ႇလီ။ ၵဝ်ႈ သင်ႁႅင်းဢေႇ ႁႂ်ႈၵိၼ်ပၼ်ဢႃႁၢၼ်သိူမ် ယႃႈယႃမဵတ်ႉဝီႇတမိၼ်ႇသီႇ လႄႈ ၼမ်ႉမၼ်းၶႆႇပႃ ဢူဝ်ႇမေႇၵႃႇ 3 ၵိၼ်ပၼ် 1 မဵတ်ႉတေႃႇ 1 ဝၼ်း ဝၢႆးသေၵိၼ်ၶဝ်ႈယဝ်ႉ ဢမ်ႇၼၼ် ၵွၼ်ႇတေၶဝ်ႈၼွၼ်း။ 10 ပေႃးဢမ်ႇၶႂ်ႈၵိၼ်ယႃႈယႃမဵတ်ႉ ၵိၼ်ပၼ်ၼမ်ႉထၢတ်ႈၵိူဝ် ထၢတ်ႈၵိူဝ်လႄႈ ORS ၵိၼ်ပၼ် 1 ႁေႃႇတေႃႇ 1 ဝၼ်း။ ၵူၺ်းလူဝ်ႇလႆႈၾၢင်ႉ မိူၼ်ၼင်ႇ ၵူၼ်းဢၼ်မီးတၢင်းပဵၼ်ႁူဝ်ၸႂ် တၢင်းပဵၼ်တႆ တေလႆႈတိုင်ႇပၢင်ႇမေႃယႃ ၵွၼ်ႇတေၵိၼ်ၼမ်ႉထၢတ်ႈၵိူဝ်လႄႈ။ ၵူၼ်းဢၼ်မီးလူမ်းၼၢဝ်ႁႅင်းလႄႈ ၽၢႆႈလႅဝ်ႁႅင်း တေဢမ်ႇလႆႈၵိၼ်ၼမ်ႉထၢတ်ႈၵိူဝ်လႄႈ။ ဢိၵ်ႇတင်း ယႃႇဢဝ်ၼမ်ႉထၢတ်ႈၵိူဝ်လႄႈ သႂ်ႇလေႃး ၼမ်ႉၼူမ်း ၼမ်ႉသူမ်ႈ ယွၼ်ႉဝႃႈ တေၸၢင်ႈႁဵတ်းႁႂ်ႈ သၢၼ်ဢၼ်မီးၼႂ်းထၢတ်ႈၵိူဝ်လႄႈ လႅၵ်ႈလၢႆႈပႅတ်ႈသေ ဢမ်ႇလီတေႃႇပၢႆးယူႇလီ။ 11 သင်မီးလူမ်းၼၢဝ်ႁႅင်းလႄႈ ၽၢႆႈလႅဝ်ႁႅင်း ၵိၼ်ပၼ်ၼမ်ႉထၢတ်ႈၵိူဝ်လႄႈ ဢမ်ႇလႆႈၼႆၸိုင် ႁႂ်ႈသႂ်ႇပၼ်ယႃႁႅင်း။ ၵူၺ်းသင်ပဵၼ်ၵူၼ်းဢၼ်မီးတၢင်းပဵၼ်ႁူဝ်ၸႂ် တၢင်းပဵၼ်တႂ် ဢမ်ႇၼၼ် ၸပ်းတွင်ႉဝႆႉလႄႈ ပၼ်ၼူမ်းလုၵ်ႈဝႆႉၼႆႉ တေလႆႈလၢတ်ႈမေႃယႃ ၵွၼ်ႇတေသႂ်ႇယႃႈယႃႁႅင်း။ 12 ငိူင်ႉဝႄႈတၢင်းၵိၼ်တၢင်းယႅမ်ႉ ဢၼ်ႁဵတ်းႁႂ်ႈတူဝ်ၶိင်းဢမ်ႇၵႅၼ်ႇၶႅင် မိူၼ်ၼင်ႇ တၢင်းၵိၼ်ဢၼ်ၸဵမ်းႁႅင်းလႄႈ တၢင်းၵိၼ်ဢၼ်မီးၼမ်ႉမၼ်းၼမ်ႁႅင်းၸိူဝ်းၼႆႉ။ ၶေႃႈမုၼ်းဢၼ်ႁဝ်းၶႃႈ လႆႈႁၢင်ႈႁႅၼ်းမႃးၽၢၵ်ႇတွၼ်ႈထိုင်ပၼ်ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ healthharvard.edu၊ pennmedicine.org လႄႈ amcort.net။ ယုမ်ႇယမ်ဝႃႈ တေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ သင်မီးတီႈၽိတ်းတီႈပိူင်ႈၼႆ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ႁဝ်းၶႃႈ ဢမ်ႇၼၼ် ပၼ်ၶေႃႈမုၼ်းမေးမႃး ၼိူဝ်လၢႆးၵၢၼ်ႁဝ်းၶႃႈသေၵမ်း။ လိုၼ်းသုတ်း ႁဝ်းၶႃႈ လၢႆးၵၢၼ်ႁႅင်းၸႂ်ယိင်း ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပေႃႈမႄႈပီႈၼွင်ႉၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇဢွၼ်ႇလၢႆး လႄႈ မႅပ်ႉရေႇတီႇဢူဝ်ႇ FM 99 မႅၵ်ႉၵႃႇႁိူတ်ႉ ႁဝ်းၶႃႈတင်းသဵင်ႈ။ ႁဝ်းၶႃႈ လၢႆးၵၢၼ်ႁႅင်းၸႂ်ယိင်း ယူႇတီႈၸုမ်းၵပ်းသၢၼ်လွင်ႈၼၢင်းယိင်းတႆးသေ ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ မီးပၢႆးယူႇလီ တီႈတဵမ်ထူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ ႁဝ်းၶႃႈမုင်ႈမွင်းဝႃႈ တေလႆႈငိၼ်းၶၢဝ်ႇငၢဝ်းလီ လွင်ႈမီးယႃႈယႃ တႃႇႁႄႉၵင်ႈလႄႈ ယူတ်းယႃတၢင်းပဵၼ်ဝႆးရတ်ႉၶူဝ်ႇရူဝ်ႇၼႃႇ လႆႈၵမ်းသိုဝ်ႈ ၽႂ်းၽႂ်းယူႇၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁူပ်ႉထူပ်းပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈ။ ၶႃႈႁဝ်း ၵွင်တိပ်ႉၵႅဝ်ႈ လၢႆးၵၢၼ်ႁႅင်းၸႂ်ယိင်း တေယွၼ်းမိူဝ်းၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။